မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ရတ်ႉသျႃးလႄႈတင်းယူႇၶရဵၼ်းၶႃႈၼေႃႈ။ တွၼ်ႈတႃႇသၢႆငၢႆငဝ်းလၢႆးပၢင်တိုၵ်းဝူင်ႈၵၢင် ရတ်ႉသျႃးလႄႈတင်းယူႇၶရဵၼ်း ၶေႃႈမုၼ်းလိုၼ်းသုတ်း မိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 ပီ 2026 ၼႆႉ ပၢင်တိုၵ်းယၢင်ႈၶဝ်ႈၸူးပီထီႉ 5 ယဝ်ႉၶႃႈ။ သၢႆငၢႆငဝ်းလၢႆး တႄႇဢဝ်မိူဝ်ႈဝူင်ႈဝၢင်းတီႈပူၼ်ႉမႃးၼႆႉ မိူၼ်ႁၢင်ႈဝႃႈ တိူဝ်းႁၢဝ်ႈႁႅင်းမႃးၶိုၼ်း။ ဢထိၵပိူင်လူင်မၼ်းၼႆႉတႄႉၵေႃႈ မီးလွင်ႈပိုတ်ႇတိုၵ်းသႂ်ႇ ႁူင်းထၢတ်ႈ ပိုၼ်ႉတီႈဢၼ်ၵဵပ်းဝႆႉႁူင်းထၢတ်ႈ ၵႃႉသ်ဝႃႇ ၼမ်ႉမၼ်းဝႃႇ သင်ဝႃႇၸိူဝ်းၼႆႉဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 လွင်ႈတူင်ႉၼိုင် ယူႇၶရဵၼ်း။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇၶရဵၼ်းလႆႈသူင်ႇတရူၼ်းၵႂႃႇပိုတ်ႇတိုၵ်း တႃႈႁိူဝ်းၼႂ်းပၢင်ႇလၢႆႇ ပွၼ်ႇတိၵ်ႉ ၶွင်ရတ်ႉသျႃး ပဵၼ်ပွၵ်ႈၵမ်းထီႉသွင် ၼႂ်းၶၢဝ်းတၢင်း 1 ဝူင်ႈ ၼႂ်းႁွပ်ႈဝူင်ႈၼေႃႈ ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈပွၵ်ႈၵမ်းယႂ်ႇ။ တႃႈႁိူဝ်းဢၼ်ၼႆႉသမ်ႉၼႆ ပဵၼ်ပိုၼ်ႉတီႈလမ်ႇလွင်ႈ ၼႂ်းၵၢၼ်သူင်ႇဢွၵ်ႇၼမ်ႉမၼ်းလႄႈ ပုၺ်ႇၶွင်ရတ်ႉသျႃး။ ယူႇၶရဵၼ်းၼၼ်ႉၼႆ မုင်ႈၸူးႁဵတ်းႁၢႆႉၶူင်းသၢင်ႈပိုၼ်ႉထၢၼ်ၾၢႆႇႁႅင်းထၢတ်ႈၶႃႈ မိူၼ်ၸိူင်ႉၼင်ႇ ႁူင်းထွင်ၼမ်ႉမၼ်းလႄႈ ႁူင်းၵဵပ်းဝႆႉႁႅင်းထၢတ်ႈ ပိူဝ်ႈတႃႇလူတ်းယွမ်းလၢႆးလႆႈ တီႈဢၼ်ရတ်ႉသျႃးၶဝ်ဢဝ်မႃးၸႂ်ႉတိုဝ်းႁဵတ်းပၢင်တိုၵ်း။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈ ယူႇၶရဵၼ်းၼႆႉသေၼႆ ႁဵတ်းႁႂ်ႈၵၢၼ်သူင်ႇဢွၵ်ႇၼမ်ႉမၼ်းၶွင်ရတ်ႉသျႃးၼႆႉ လူတ်းယွမ်းလူင်းၵႂႃႇလႆႈထိုင် 40% ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၾၢႆႇရတ်ႉသျႃးၶႃႈ။ ရတ်ႉသျႃးၼႆႉၵေႃႈ လႆႈဢဝ်တင်းၶိူင်ႈၵွင်ႈလူင်ၼႆႉ ပိုတ်ႇတိုၵ်းသႂ်ႇ ဝၢၼ်ႈဝဵင်းၶွင်ယူႇၶရဵၼ်းၶႃႈၼေႃႈ မိူၼ်ၸိူင်ႉၼင်ႇ တၢင်းပွတ်းတွၼ်ႈ ၶရႃႇမႃႇထွတ်ႉ ၼႂ်းပိုၼ်ႉတီႈ တူဝ်ႇၼႅတ်ႉသ်ၶႃႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ် ၵူၼ်းမၢတ်ႇၸဵပ်း ၼႂ်းၼၼ်ႉပႃး လုၵ်ႈဢွၼ်ႇဢႃႇယု 13 ပီၸွမ်းၼႆဢေႃႈ။ ရတ်ႉသျႃးၼႆႉ ယင်းသူင်ႇတရူၼ်းတင်းၼမ်တင်းလၢႆၶႃႈ မၢင်ဝၼ်းၵေႃႈမီးထိုင် 1000 လမ်းၸိူဝ်းၼႆႉ ၶဝ်ႈပိုတ်ႇတိုၵ်း လၢႆလၢႆဝဵင်း လၢႆလၢႆမိူင်း ၼႂ်းယူႇၶရဵၼ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ တွၼ်ႈထီႉ 3 ၵၢၼ်မိူင်း ၼွၵ်ႈဝၢၼ်ႈၼွၵ်ႈမိူင်းလႄႈ ငဝ်းလၢႆးပၢႆးမၢၵ်ႈမီး။ ဢိင်ၼိူဝ်ႁူင်းထွင်ၼမ်ႉမၼ်းရတ်ႉသျႃး ထုၵ်ႇၺႃးပိုတ်ႇတိုၵ်းၶႃႈ။ ၾၢႆႇၼိုင်ႈၼႆ ပၢင်တိုၵ်းပွတ်းဝၼ်းဢွၵ်ႇၵၢင်ၵေႃႈ သမ်ႉပဵၼ်ယူႇႁဵတ်းၸိူင်ႉၼႆသေၵေႃႈ ႁဵတ်းႁႂ်ႈၼမ်ႉမၼ်းလူၵ်ႈလုမ်ႈၾႃႉၼႆႉ ၶၼ်မၼ်းတိူဝ်းၶိုၼ်ႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ပဵၼ်ၵႂႃႇ 100 တေႃႇလႃႇပၢႆ တေႃႇပႃႇရႄႇယဝ်ႉ ၸိူင်ႉၼႆဢေႃႈၼေႃႈ။ ႁဝ်းမႃးတူၺ်းၶႃႈ တၢင်းၾၢႆႇယူႇၶရဵၼ်းၶဝ်ၼႆႉၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ် ၾၢႆႇၵၢၼ်ငိုၼ်း ငိုၼ်းတိုၼ်း လႄႈၸိူင်ႉၼႆၼေႃႈ ငိုၼ်းတိုၼ်းၶၢတ်ႇ ငိုၼ်းတိုၼ်းမီးဢမ်ႇၵုမ်ႇထူၼ်ႈ ပဵင်းပေႃးၸိူင်ႉၼႆဢေႃႈ။ တၢင်းၾၢႆႇၸွမ်ၸိုင်ႈ သလႅၼ်ႇသၵီႇၼႆႉၵေႃႈ လႆႈမီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉၼင်ႇဝႃႈ ႁူပ်ႉထူပ်းလၢႆလၢႆမိူင်း ၼႂ်းဢၢဝ်ႇဢႃႇရပ်ႉ မိူၼ်ၸိူင်ႉၼင်ႇ ၵျေႃႇတႅၼ်ႇ ၵႃႇတႃႇ ၸိူဝ်းၼႆႉ ပိူဝ်ႈတႃႇသၢင်ႈဢူၺ်းလီမႂ်ႇမႂ်ႇ ၼႂ်းၵၢၼ် ယဝ်ႉၵေႃႈ ပိူဝ်ႈတႃႇလႆႈမႃးလွင်ႈၵမ်ႉထႅမ်ပၼ်ႁႅင်း ပိူဝ်ႈတႃႇတေႁႄႉၵင်ႈၽေးတၢင်းၵၢင်ႁၢဝ် ႁဵတ်းၸိူင်ႉၼႆၶႃႈ။ ၶေႃႈၼႆႉတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မိူဝ်ႈလဵဝ် ယူႇၶရဵၼ်းၼႆႉ ၶဝ်ၵေႃႈသမ်ႉလူင်ႇငိုၼ်းတိုၼ်း ပိူဝ်ႈတႃႇတေဢဝ်မႃးၸႂ်ႉတိုဝ်း ၵႅတ်ႇၵၢင်မိူင်းၶဝ် ၼင်ႇႁိုဝ်တေၸၢင်ႈလႆႈႁပ်ႉလွင်ႈၵမ်ႉၸွႆႈထႅင်ႈ တၢင်ႇတီႈတၢင်ႇတၢင်းၼၼ်ႉၼႆၵေႃႈ မီးလွင်ႈႁူပ်ႉထူပ်းတင်း လၢႆလၢႆမိူင်း တၢင်းပွတ်းတွၼ်ႈဢႃႇရပ်ႉ မိူၼ်ၼင်ႇ ၵျေႃႇတႅၼ်ႇ လႄႈ ၵႃႇတႃႇ ၶႂ်ႈဝႃႈၸိူင်ႉၼၼ်ယဝ်ႉၶႃႈ။ ပေႃးဝႃႈႁဝ်းမႃးတူၺ်း သၢႆငၢႆငဝ်းလၢႆးႁူမ်ႁူမ် ၽွင်းယၢမ်းမိူဝ်ႈလဵဝ်ၼႆႉတႄႉ ပဵၼ်လွင်ႈတီႈဢၼ်လီမႆႈဢူၵ်းမႆႈၸႂ်ဝႆႉယူႇ ယွၼ်ႉၵွပ်ႈပိူဝ်ႈဝႃႈ တင်းသွင်ပႃႈသွင်ၾၢႆႇၼႆႉၼႆ တိူဝ်းမီးလွင်ႈပိုတ်ႇတိုၵ်းၵၼ်ၵႂႃႇ ၶႂ်ႈၵျၢမ်းဝႆႉ ယဝ်ႉၵေႃႈသမ်ႉမုင်ႈၸူး ၶူင်းသၢင်ႈပိုၼ်ႉထၢၼ်ၼႃႇၶႃႈ ဢၼ်ၵဵဝ်ႇၵပ်းပႃးလွင်ႈၼမ်ႉမၼ်းဝႃႈ ႁႅင်းထၢတ်ႈဝႃႈ သင်ဝႃႈ ႁဵတ်းၸိူင်ႉၼႆဢႃႇ ယိုဝ်းၵႂႃႇၵေႃႈယိုဝ်းမႃး ယိုဝ်းမႃးၵေႃႈယိုဝ်းၵႂႃႇ ၸိူင်ႉၼႆဢႃႇ ၽႂ်ၵေႃႈဢမ်ႇယွမ်းၽႂ်ၼႆ ငဝ်းလၢႆးမၼ်းမိူၼ်ၸိူင်ႉဝႃႈ ၶႂ်ႈႁႅင်းဝႆႉ ႁဵတ်းၼႆဢေႃႈ မိူဝ်ႈလဵဝ်ၼႆႉ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၼႆၶႃႈ။ မၼ်းၵေႃႈမီးယူႇလၢႆလၢႆမိူင်းၶႃႈၼေႃႈ တီႈဢၼ်ပိူၼ်ႈဢဝ်ၵႃႉသ် ဢဝ်ၼမ်ႉမၼ်း လုၵ်ႉတီႈရတ်ႉသျႃးမႃးဝႃႈ သင်ဝႃႈ ႁဵတ်းၸိူင်ႉၼႆ။ ၵွပ်ႈၼႆလႄႈ ပိူၼ်ႈၵေႃႈတိူဝ်းပၵ်းတႃလႄႈ မႆႈၸႂ်ယူႇ။ ပေႃးဝႃႈၵႃႉသ်ဢမ်ႇၸၢင်ႈမႃး ၼမ်ႉမၼ်းဢမ်ႇၸၢင်ႈမႃး သင်သင်ၼႆၵေႃႈ မၼ်းၵေႃႈႁဵတ်းႁႂ်ႈၼမ်ႉမၼ်းၼႆႉ ၵပ်ႉၵိၼ်းထႅင်ႈ ဢမ်ႇၼၼ်ၵေႃႈ ၵႃႈမၼ်းၼႆႉၶိုၼ်ႈထႅင်ႈ ၸိူင်ႉၼၼ်ယဝ်ႉဢႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းတီႈမိူင်းႁဝ်းဢိတ်းၼေႃႈ မိူင်းတႆးၶႃႈ။ သၢႆငၢႆငဝ်းလၢႆးမိူင်းတႆးပွတ်းႁွင်ႇ ပဵၼ်ႁိုဝ်ၽွင်ႈ ၽွင်းယၢမ်းမိူဝ်ႈလဵဝ်ၼႆႉ။ သိုၵ်းတဢၢင်းထွႆဢွၵ်ႇ ၼႂ်းၵႄႈမူႇၸေႊ ၼမ်ႉၶမ်း သိုၵ်းၵူဝ်းၵၢင်ႉ ၶဝ်ႈဢဝ်တီႈယူႇ။ တီႈၵဵတ်ႉလၢၼ်ႇၵူတ်ႇထတ်း ဢၼ်မီးၼႂ်းၵႄႈမူႇၸေႊလႄႈ ၼမ်ႉၶမ်း မိူင်းတႆးပွတ်းႁွင်ႇ ဢၼ်တိတ်းၸပ်းလႅၼ်လိၼ်မိူင်းၶႄႇၸိူဝ်းၼၼ်ႉ တပ်ႉသိုၵ်းတဢၢင်း TNLA ထွႆဢွၵ်ႇၵႂႃႇသေ သိုၵ်းၵူဝ်းၵၢင်ႉ MNDAA ၶဝ်ႈမႃးဢဝ်တီႈယူႇဝႆႉ။ ၸဝ်ႈၼႃႈတီႈၼႂ်းပိုၼ်ႉတီႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ Shan State Channel ဝႃႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 ပီ 2026 ယၢမ်းႁူဝ်ၶမ်ႈ မွၵ်ႈ 5 မူင်းၼၼ်ႉ လႆႈႁၼ်ၵူၼ်းသိုၵ်းတဢၢင်း ဢၼ်ပႂ်ႉၵဵတ်ႉလၢၼ်ႇၵူတ်ႇထတ်း တီႈဝၢၼ်ႈသၢႆးၶၢဝ် ၼႂ်းၵႄႈမူႇၸေႊ ၼမ်ႉၶမ်းၼၼ်ႉ ထွႆဢွၵ်ႇၵႂႃႇသေ ၵူၼ်းသိုၵ်းၵူဝ်းၵၢင်ႉ MNDAA မွၵ်ႈ 20 ပၢႆ မႃးပုတ်ႈတႅၼ်းတီႈယူႇ။ လွင်ႈၼႆႉ လႅၵ်ႈလၢႆႈၵႂႃႇဝၢႆးသေ တပ်ႉသိုၵ်းတဢၢင်းလႄႈ သိုၵ်းၵူဝ်းၵၢင်ႉ သွင်ၾၢႆႇ လႆႈႁူပ်ႉထူပ်းဢုပ်ႇၵုမ်ၵၼ် တီႈဝၢၼ်ႈ 13 လၵ်း ဢၼ်မီးၼႂ်းၵႄႈၼမ်ႉၶမ်းလႄႈ ၼမ်ႉၽၵ်းၵႃ။ သွင်ၾၢႆႇယိုဝ်းၵၼ်လႄႈ ထွႆဢွၵ်ႇပၼ်ဢမ်ႇၸႂ်ႈ။ ၼႂ်းဝၼ်းၼၼ်ႉ ဝၢႆးဝၼ်း ၵူၼ်းလူင်သွင်ၾၢႆႇဢုပ်ႇၵၼ် ႁူဝ်ၶမ်ႈမႃးၼႆ သိုၵ်းလွႆၼႆႉၵေႃႈ ထွႆပၼ်သေၵေႃႈ သိုၵ်းၵူဝ်းၵၢင်ႉ ၶဝ်ႈမႃးဢဝ်တီႈယူႇ။ လိူဝ်သေတီႈသၢႆးၶၢဝ်ယဝ်ႉ ပၢင်သဝ်းတပ်ႉသိုၵ်း TNLA ဢၼ်မီးတီႈလွႆတေးမိူင်း ၾၢႆႇဢွၵ်ႇဝၢၼ်ႈၸေႈလၢၼ်ႉၼၼ်ႉၵေႃႈၼႆ လႆႈႁၼ်သိုၵ်းၵူဝ်းၵၢင်ႉ ၶဝ်ႈမႃးဢဝ်တီႈယူႇၼင်ႇၵၼ်။ သိုၵ်း TNLA လႄႈတင်းသိုၵ်း MNDAA ၼႆႉ ဝၢႆးလင်ပဵၼ်ပၢင်တိုၵ်းၵၼ် ၼႂ်းၵႄႈဝၼ်းထီႉ 17 တေႃႇထိုင် 19 လိူၼ်ထူၼ်ႈ 3 ပီ 2026 ယဝ်ႉၼၼ်ႉ ၽူႈတၢင်တူဝ်မုၵ်ႉၸုမ်းသွင်ၾၢႆႇ ႁူပ်ႉထူပ်းဢုပ်ႇၵုမ်ၵၼ် တီႈဝဵင်းလဝ်ႉၵၢႆႇသေ ၾၢႆႇသိုၵ်းတဢၢင်းၼႆႉၵေႃႈ လႆႈၶၢႆႉဢွၵ်ႇၵႂႃႇပၼ်တီႈဝဵင်းၵူတ်ႉၶၢႆၼၼ်ႉသေယဝ်ႉၵူၺ်းဢမ်ႇၵႃး တီႈၸႄႈဝဵင်းၼမ်ႉၶမ်းၵေႃႈ လႆႈသုတ်းၶၢႆႉပၼ်သိုၵ်းၵူဝ်းၵၢင်ႉ လၢႆလၢႆတီႈၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၼ်ၶမ်းၼႆၶႃႈၼေႃႈ။ မီးပီႈၼွင်ႉႁဝ်းလၢႆလၢႆၵေႃႉ ၶႂ်ႈႁူႉၶၼ်ၶမ်းၼႆၶႃႈၼေႃႈ။ ၶႃႈၵေႃႈပႃးၼင်ႇၵဝ်ႇၸိူင်ႉၼႆၶႃႈၼႃႇ။ ႁဝ်းမႃးတူၺ်းၶၼ်ၶမ်း တီႈၼႂ်းမိူင်းႁူမ်ႈတုမ်ဢိတ်းၼိုင်ႈၼႆၼေႃႈ။ ၶၼ်မိူင်းႁဝ်းၼႆႉ ပိူၼ်ႈတေႁွင်ႉဝႃႈ ၵျၢပ်ႈၼႆၶႃႈၼေႃႈ ပီႈၼွင်ႉၼေႃႈ။ ပေႃးမိူင်းထႆးတႄႉၵေႃႈ တေႁွင်ႉဝႃႈ ဝၢတ်ႇ ၸိူင်ႉၼႆၼႃႇ။ မၢင်ၸိူဝ်းၵေႃႈ မီးၵႂၢမ်းထၢမ်ဝႃႈ ယွၼ်ႉသင်လႄႈ ႁွင်ႉဢမ်ႇမိူၼ်ၵၼ်၊ ယွၼ်ႉသင်လႄႈ ၵႃႈမၼ်းပိူင်ႈၵၼ်ၼႆ၊ ၼမ်ႉၼၵ်းမၼ်းၵေႃႈ ဢမ်ႇမိူၼ်ၵၼ်ၼႆဝႃႈၼႃႇ ပီႈၼွင်ႉၼႃႇ။ ဢေႃႈၶႃႈ ႁဝ်းမႃးတူၺ်းၶၼ်ၶမ်း ဢပ်ႉတဵတ်ႉ မိူဝ်ႈၼႆႉၼေႃႈ တေလႆႈဝႃႈ ဝၼ်းထီႉ 30 တွၼ်ႈၵၢင် တွၼ်ႈဝၢႆးဝၼ်း တေလႆႈဝႃႈ ႁဵတ်းၸိူင်ႉၼႆၼႃႇ။ 16 ပႄးယေႇၶႃႈ၊ 16 ပႄး ဢမ်ႇၼၼ်ၵေႃႈ တေႁွင်ႉဝႃႈ ၶမ်းတႅင် သၼိတ်ႉႁွင်း ဢၼ်ၼပ်ႉသွၼ်ႇၸွမ်းလၢႆးပၢၼ်ၵဝ်ႇ တေလႆႈဝႃႈၼႆၼေႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼႆ 1 ၵျၢပ်ႈၼႆႉ ႁဝ်းတေၶၢႆလႆႈယူႇ 10,540,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,640,000 ၶႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈ ဢမ်ႇၼၼ် တေႁွင်ႉဝႃႈ 15 ပႄးယေႇၼႆႉၼႃႇ မီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,920,000၊ ပေႃးဝႃႈၵႂႃႇသိုဝ်ႉသမ်ႉ 10,020,000 ၶႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ။ သၼိတ်ႉတိတ်ႉၼေႃႈ သႅၼ်းပၢၼ်မႂ်ႇၼႆႉၶႃႈၼႆႉ 16 ပႄးယေႇၶႃႈ။ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,360,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,460,000။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ 1 ၵျၢပ်ႈ တေၶၢႆလႆႈယူႇ 97,050,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 98,050,000 ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼႆၶႃႈဢေႃႈ။ ဢလူဝ်း ၶၼ်ၶမ်းၼႆႉ ၵႃႈၼႃႇၼေႃႈ ပီႈၼွင်ႉၼေႃႈ၊ ၵႃႈတႄႉၵႃႈဝႃႈ မိူဝ်ႈဢွၼ်တၢင်းၼႆႉ ၶႃႈတွင်းလႆႈဝႃႈ ပဵၼ် 700,000 800,000 ၸိူင်ႉၼႆၵူၺ်းၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၵႂႃႇပဵၼ် 10 လၢၼ်ႉၼေႃႈၼေႃႈ။ ၸႂ်ႈၶႃႈႁိုဝ် 10 လၢၼ်ႉပၢႆ ဢူဝ်းႁူဝ်း ၵႃႈတႄႉၵႃႈဝႃႈၼေႃႈ။ ဢၼ်ၼႆႉပဵၼ်ၶၼ်ၶမ်း တီႈၼႂ်းမိူင်းႁူမ်ႈတုမ်ၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆးၶႃႈ။ ၶၼ်ၶမ်းတီႈၼႂ်းမိူင်းထႆးၼႆႉ ၵႃႈႁိုဝ် ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းတေၶၢႆလႆႈယူႇ 70,300၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 70,500။ ၶမ်းႁၢင်ႈၶိူင်ႈ ႁဝ်းမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈ 68,887 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,300 ၶႃႈ ၼႂ်းၶၼ်ၶမ်းတီႈၼႂ်းမိူင်းထႆးၶႃႈၼႃႇ။ ဢေႃႈၶႃႈ ဢၼ်ၶၼ်ၶမ်းမိူင်းထႆးသမ်ႉဝႃႈ မိူင်းႁူမ်ႈတုမ်သမ်ႉဝႃႈၼေႃႈ ပေႃးဝႃႈပီႈၼွင်ႉၶႃႈ ၵႂႃႇသိုဝ်ႉၵႂႃႇၶၢႆၼႆတႄႉ ၵႃႈၶၼ်ႁႂ်ႈမၼ်းပေႃးမႅၼ်ႈၸွမ်းၼင်ႇတီႈဢၼ်ၶႃႈဢၢၼ်ႇၼႄၼႆတႄႉၵေႃႈ မၼ်းၵေႃႈလႅပ်ႈတေမႅၼ်ႈ ပေႃးတၢၼ်ႇၼႆႉၼႃႇ မၼ်းတေမီးလွင်ႈပၢႆႈပိူင်ႈၵၼ်ဢိတ်းဢိတ်းၶႃႈၼေႃႈ။ ဢိင်ၼိူဝ်ဝႃႈ လၢႆးၶမ်းပီႈၼွင်ႉႁဝ်းၶႃႈၼၼ်ႉ မၼ်းပဵၼ်လၢႆးၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းတေမီးလွင်ႈပႅၵ်ႇပိူင်ႈဢိတ်းဢွတ်း ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၽတ်းၽဵင်ႇယဝ်ႉ ၵႃႈၶၼ်မၼ်းၼႆတႄႉၵေႃႈ မွၵ်ႈၵႃႈၼႆႉယဝ်ႉ ၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။